မႂ်ႇသုင်ၶႃႈ မႃးလႄႇလွႆၶမ်းၶႃႈ ၼွင်ႉၶဝ်။ ဢူဝ်ႈ ၶႅမ်ႉၼႃႇ ႁၢင်ႈလီၼႃႇၶႃႈ။ လႄႇလွႆၶမ်း ၵဵင်းမႆႇ ၸွမ်းၵၼ်ၶႃႈ။ လႅတ်ႇၵေႃႈမႆႈၶႃႈၼႃႇ။ သူမ်ႈလဵဝ် ႁႄႇလူဝ်ႇ ဢူဝ်ႈ ႁၢင်ႈလီတႄႉ ႁၢင်ႈလီဝႃႈၼၼ်ၼႃႇ။ ၼႂ်းဝဵင်းလူင်ၵဵင်းမႆႇၶႃႈ ဝၼ်းၼၼ်ႉ ဝဵင်းလူင်မိူင်းၵဵင်းမႆႇၶႃႈ။ ဢူဝ်ႈ ႁၢင်ႈလီတႄႉ ႁၢင်ႈလီဝႃႈ။ ၼႂ်းတၢင်းၶိုၼ်ႈမၼ်းၶႃႈၼႆႉ လႆႈလီလႆႈမႃးတၢင်းၼႆႉ ပွၵ်ႈၵဵင်းမႆႇၶႃႈ လွႆၶမ်းၶႃႈ မႂ်ႇသုင်ၶႃႈ။ ဢူဝ်ႈ ႁၢင်ႈလီတႄႉ ႁၢင်ႈလီဝႃႈ မိူင်းၵဵင်းမႆႇၼႆႉ ႁၢင်ႈလီတႄႉၼေႃႈ။ ၶႃႈၼႆႉ တႃႇလွႆးလွႆးၼေႃႈ။ ဢၢႆႈပုၼ်ႉ မီးၽြႃးလူင်ႁေ ၼႆႉ ၵူၼ်းလႄႇၵေႃႈၼမ်ၼႃႇၼေႃႈ။ လႄႇလွႆၶမ်းၸွမ်းၵၼ်ၶႃႈ။ ၵူၼ်းလႄႇ ၵူၼ်းတႆးၵေႃႈ ၼမ်ၼႃႇၶႃႈၼႃႇ တၢင်းၼႆႉၼႃႇ။ ဢူဝ်ႈ ၼႆႉမၼ်းပဵၼ်တူဝ်သင်ၼႃႇ မီၽႅၼ်ႇတႃႇ။ မိူဝ်ႈၼႆႉ လႅတ်ႇမႆႈ။ တူၼ်ႈမႆႉတူၼ်ႈတွၵ်ႇၼႆႉၵေႃႈ ပေႃးၶႅမ်ႉလီၼႃႇဝႃႈ မီး မွင်ပေႃးၶွင်ပေႃးလႅင်မူတ်း။ ဢူၺ်း သုင် သုင်။ ထွင်ႇၵၢင်ၼႂ်းထႅင်ႈၵမ်းၵႃႈ။ ဢူၺ်း လဵဝ်ၵွၼ်ႇ လဵဝ်ၵွၼ်ႇ ပႅပ်ႉ။ ဢူဝ်ႇၶေႇ လႅတ်ႇမႆႈၼႃႇၶႃႈ ပေႃးၵၼ်ၼႆၵွၼ်ႇၼေႃႈ။